သုင်ၶႃႈၼေႃႈ။ မိူဝ်ႈၼႆႉ ၶႃႈမႃးလၢတ်ႈၼႄလွင်ႈဢၼ်ၸိူင်ႉဝႃႈ ဢၼ်ထုၵ်ႇလီၵိုတ်းယိုင်ႈ ယၢင်ႈလိုဝ်ႈပႅတ်ႈ ၼႂ်းပီ 2025 တီႈတေၶဝ်ႈၵႂႃႇၼႂ်းပီ 2026 ယၢင်ႇမိူၼ်ၼင်ႇ ၵၢၼ်တီႈႁဝ်းၼင်ႈဢုပ်ႇၵၼ် ပဵၼ်ၽုင်ပဵၼ်ၽုင်လႄႈလၢတ်ႈ ၸိူင်ႉဝႃႈ သႄႉၶိူဝ်းတႂ်ႈၶိူဝ်းၼိူဝ် ပူၼ်ႉလွင်ႈငိုၼ်းလိူၼ် ပေႃးလွင်ႈၼူၼ်ႉလွင်ႈၼႆႉ လႆႈယွမ်းတူင်ႇဝူင်းလူပ်း ဢၼ်လႆႈဝူၼ်ႉလွင်ႈလူပ်း ဝူၼ်ႉလွင်ႈငိုၼ်းလိူၼ် ပေႃးဝႃႈ ဝူၼ်ႉဢဝ်ၵူႈမဵဝ်း ဢၼ်လွင်ႈလီၼႆႉ ဝူၼ်ႉဢဝ်ဢၼ်လီလၢႆ ၸိူင်ႉၼၼ်ၼႃႇ။ မၼ်းၸႃႉ ၵူၼ်းတႅၵ်ႈၵေႃႈ လၢတ်ႈသိုဝ်ႈသိုဝ်ႈ လၢတ်ႈတီႈၵႅပ်ႈၵႅပ်ႈ မၼ်းၸင်ႇဝႃႈ ႁဝ်းဝႃႈ ၼႂ်းပီ 2026 ၼႆႉၼႆၵွၼ်ႇလႄႈ ႁဝ်းၶႂ်ႈလူတ်ႉ ၶႂ်ႈၵႃႉ ၶႂ်ႈငွေၼၼ်ႉလႄႈ ႁဝ်းဝႃႈ ပုၼ်ႈတႃႇ ႁဝ်းဝႃႈ ၶႂ်ႈလူတ်ႉလမ်းၼႆၵွၼ်ႇလႄႈ ႁဝ်းဝႃႈ 100,000 ၼႆၵွၼ်ႇလႄႈ ပေႃးႁဝ်းယူႇၸွမ်းတူင်ႇဝူင်းလူပ်းၼႆၼႃႇ ဢူဝ်ႈ ၶႂ်ႈဝူၼ်ႉဝႃႈ ဢေႃႈ မၼ်းလႆႈလူး တင်းပီတင်းပီ ၵဵပ်းလႆႈလူး သႅၼ် ငိုၼ်းလိူၼ်သူၵေႃႈ 11,000 12,000 13,000 ၶႃႈၼႃႇ ဝႆႉမၼ်းၵဵပ်းလႆႈ မၼ်းဝူၼ်ႉၸိူင်ႉၼၼ် ပေႃးဝူၼ်ႉၸိူင်ႉၼၼ်ဝႃႈ မၼ်းတေဢမ်ႇပေႃးထွမ်ႇယမ် ပေႃးငိၼ်းတီႈၶဝ်လၢတ်ႈၸိူင်ႉၼၼ် တီႈႁဝ်းတေဝူၼ်ႉၼႂ်းၸႂ်ႁဝ်းဝႃႈ ဢေႃႈ မၼ်းတေဢမ်ႇလႆႈတႄႉၼေႃႈ တီႈၵမ်းဝႃႈ ၵႃႈၼူၼ်ႉၵႃႈၼႆႉ ၵႃႈဝတ်းၵႃႈၼၼ်ႉ မၼ်းၵေႃႈတေဝူၼ်ႉၸိူင်ႉၼၼ်မႃးၵေႃႈ မၼ်းဢဝ်ၸႂ်ႁဝ်းၼႆႉ မၼ်းၶႂ်ႈၵဵပ်းပႅတ်ႈ တေမိူၼ်ၼၼ် ပေႃးယူႇၸွမ်းတူင်ႇဝူင်းၸိူင်ႉၼၼ် တေပေႃးယူႇၸွမ်းဢၼ်ၼႆႉ ယၢင်ႇတူင်ႇဝူင်း ဢၼ်တီႈၶိတ်းပွၵ်ႇ ဢၼ်ၵႂၢမ်းထႆးႁဝ်းၶိတ်းပွၵ်ႇၼၼ်ႉ တူင်ႇဝူင်း ၸိူင်ႉတီႈႁွင်ႉဝႃႈ ၵႂၢမ်းတႆးတေဝႃႈ တူင်ႇဝူင်း ဝူၼ်ႉလွင်ႈလီၼႆလႄႈ ပဵၼ်လွင်ႈဝူၼ်ႉ မေႃဝူၼ်ႉႁႂ်ႈပဵၼ်ၽၢႆႇလီ ၸိူင်ႉၼၼ်လႄႈ ပေႃးယူႇၸွမ်းတူင်ႇဝူင်းၸိူင်ႉၼၼ်သမ်ႉ ၸိူင်ႉဝႃႈႁဝ်းတေ ၸိူင်ႉ မၼ်းတေ ၸိူင်ႉၶႃႈၵေႃႈဝူၼ်ႉလႃႈ မၼ်းတေ ၸိူင်ႉဝႃႈမၼ်းတၼ်းလႆႈ မၢင်ၸၢင်ႈဝႃႈမၼ်းတၼ်းလႆႈ မၼ်းတၼ်းၵဵပ်းလႆႈၵေႃႈ ႁဝ်းတေၵဵပ်းလႆႈ မၼ်းၸိူင်ႉၸႂ်ႁဝ်းတေဝူၼ်ႉ ဢေႃႈ ပီၼႆႉ ၶႃႈဢၼ်လႆႈ ဢၼ်ၼႆႉ ဢၼ်ၼႆႉတႄႉတႄႉၼႆႉ ၸႂ်ႁဝ်းဝူၼ်ႉ ႁဝ်းဝူၼ်ႉၸိူင်ႉၼၼ်တႃႇသေႇလူး ပေႃးဝူၼ်ႉၸိူင်ႉၼၼ်တႃႇသေႇၵေႃႈ မၼ်းၸိူင်ႉ ၸႂ်ႁဝ်းၼႆႉ မၼ်းတေမီးၵၢင်ၸႂ်ၶႂ်ႈၵဵပ်းလႄႈ မၼ်းၸိူင်ႉဝႃႈ ငိုၼ်းၼႆႉ တၢၼ်ႇၸၢႆႇ တၢၼ်ႇၵဵပ်း တၢၼ်ႇၸၢႆႇ မၼ်းတေဢမ်ႇၸၢႆႇ တၢၼ်ႇသိုဝ်ႉၵေႃႈ မၼ်းတေဢမ်ႇသိုဝ်ႉ မၼ်းတေၵဵပ်းဝႆႉၵေႃႈ ၵဵပ်းဝႆႉ လိူၼ်ယဝ်ႉလိူၼ် လိူၼ်ယဝ်ႉလိူၼ် တေႃႇထိုင်သိုဝ်ႉလႆႈၵႂႃႇ ၸိူင်ႉၼၼ် မိူၼ်ၼၼ်ၼႃႇ။ မၼ်းၸိူင်ႉ မၼ်းပိူင်ႈမၼ်းၼႃႇၶႃႈ။ ပေႃးၵၢၼ်တီႈႁဝ်းယူႇၸွမ်းတူင်ႇဝူင်း ၶိတ်းလူပ်းပႆၶိတ်းပွၵ်ႇ ၸိူင်ႉဝႃႈ တူင်ႇဝူင်းဝူၼ်ႉလီလႄႈ ဝူၼ်ႉလီလႄႈ ယဝ်ႉၵေႃႈ လွင်ႈတီႈႁဝ်းမီးၶၢဝ်းယၢမ်း ၸူဝ်ႈၵႅပ်ႉၸူဝ်ႈၵမ်းၼႆႉ ၼင်ႈဢုပ်ႇၵၼ် ပဵၼ်ၽုင်ပဵၼ်ၽုင် ၼႆႉ ဢမ်ႇၸႂ်ႈဝႃႈ ၼႆႉၶႃႈ ဢမ်ႇလႆႈဝႃႈ ၸႂ်ႈဝႃႈ ဢမ်ႇႁဵတ်းဢဝ်ၼႃႇ ၵမ်ႈၼမ် ၵူၼ်းႁဝ်းမၼ်းၵေႃႈ ၵူႈၵေႃႉ မၼ်းၵေႃႈႁဵတ်းၵူႈၵေႃႉၶႃႈလႄႈၼေႃႈ။ မၼ်းၵေႃႈတေဝႃႈ မၢင်ပွၵ်ႈမၢင်မိူဝ်ႈ မၼ်းဢမ်ႇၸႂ်ႈဝႃႈ ၶႃႈၶႂ်ႈဝႃႈၼႆႉ ဢမ်ႇၸႂ်ႈဝႃႈ ႁႂ်ႈဢမ်ႇၵႂႃႇၶဝ်ႈ ဢမ်ႇၵႂႃႇဢုပ်ႇၵၼ် ပဵၼ်ၽုင်ၽုင် ၸိူင်ႉၼၼ်ၵေႃႈ ဢမ်ႇၸႂ်ႈၵွၼ်ႇ။ ဢမ်ႇၸႂ်ႈဝႃႈ ႁဝ်းပေႃးမီးၶၢဝ်းယၢမ်း ၸူဝ်ႈၵႅပ်ႉၸူဝ်ႈၵမ်း ၽတ်ႉထၼႃႇတူဝ်ဢဵင်လႄႈ ႁႃတၢင်းႁူႉသႂ်ႇတူဝ် ႁႃလူလီလူလၢႆးၵေႃႈ တိုၼ်း ၸၢင်ႈလႆႈတိုၼ်းလီၶႃႈၼႃႇ။ ယူႇမၢင်ၵေႃႉၼႆႉ ဢမ်ႇၸႂ်ႈၶႃႈ လဵၼ်ႈၵဵမ်း တေဝႃႈဢမ်ႇလဵၼ်ႈ ဢမ်ႇလဵၼ်ႈၼႆၵေႃႈ ဢမ်ႇၸႂ်ႈၶႃႈ။ ၶႃႈၵေႃႈလဵၼ်ႈၼႆႉ တေဝႃႈ ၵမ်းမႃးလဵၼ်ႈၵဵမ်း မၢင်ယၢင်ႇ မၢင်ၵေႃႉလဵၼ်ႈၵဵမ်းဝႃႈ ၵမ်းဢုပ်ႇၵၼ် ယဝ်ႉၵေႃႈ ဝၼ်းၼႃႈဝၼ်း မီးၽွၼ်းလီ ၸၢတ်ႈပၢၼ်လီၶိုၼ်ႈ။ ၼၼ်ႉလႄႈ မိူၼ်ၼၼ်ၵေႃႈ ဢဝ်ပူၼ်ႉၵႂႃႇ ဝၼ်းယဝ်ႉဝၼ်း ပီယဝ်ႉပီ ႁဝ်းမႃးၶႂ်ႈၸၢတ်ႈပၢၼ်လီၶိုၼ်ႈ ၶိုၼ်ႈၵႂႃႇတၢင်းၼႃႈဝႃႈ ပူၼ်ႉလႆႈၶႃႈ မၼ်းပဵၼ်လႆႈၶႃႈလူး။ ယူႇလၢႆလၢႆ လၢႆသိုဝ်ႈသိုဝ်ႈၵေႃႈ ဢမ်ႇထူဝ်းထီႇ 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 ယင်းၶႂ်ႈတိူဝ်ႉထီႇ မၼ်းပဵၼ်လႆႈၶႃႈ။ ၼၼ်ႉလႄႈ မၼ်းၵေႃႈမိူၼ်ၼၼ် တူဝ်ၸဝ်ႈၵဝ်ႇ ၸင်ႇႁဵတ်းသင် ယူႇလၢႆလၢႆ လဵၼ်ႈၵဵမ်း ၼွၼ်းတင်းဝၼ်းတင်းဝၼ်း ယဝ်ႉၵေႃႈ ယူႇၵႂႃႇပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ ဢမ်ႇၽတ်ႉထၼႃႇတူဝ်ဢဵင် ဢမ်ႇႁႃလဵပ်ႈႁဵၼ်း တၢင်းႁူႉတၢင်းႁႃသင် သမ်ႉဝႃႈ ၶႂ်ႈၸၢတ်ႈပၢၼ် မိူဝ်းၼႃႈႁၢင်ႈလီဝႃႈ ၶႂ်ႈထုၵ်ႇထီႇ ၶႂ်ႈထုၵ်ႇဝူၺ်ဝႃႈ ၶႂ်ႈယင်း ႁႂ်ႈၽႃႉၽီ ႁႂ်ႈၽီၼၼ်ႉၽီၼႆႉ မႃးၵမ်ႉမႃးထွၵ်ႈပၼ်ဝႃႈ ဢူဝ်း မၼ်းပဵၼ်ၼႆၶႃႈ။ ၵူၼ်းႁဵတ်းသင် မၼ်းပဵၼ်သင်ၼၼ်ႉၶႃႈ။ ၸင်ႇၼၼ်လႄႈ ၵူၼ်းႁဝ်းၼႆႉ ပေႃးဝႃႈၶႂ်ႈႁဵတ်းၶႂ်ႈပဵၼ်ၼင်ႇတႄႉတႄႉၼႆႉ ၸင်ႇၶႂ်ႈမီးၸၢတ်ႈပၢၼ်လီလီဢႃႈ ၶႂ်ႈၸိူင်ႉႁိုဝ် ၼင်ႇႁဝ်းၶႂ်ႈပဵၼ်ၼေႃႈ ႁဝ်းၵေႃႈထုၵ်ႇလီ လိူၵ်ႈယူႇၸွမ်းတူင်ႇဝူင်း ယဝ်ႉၵေႃႈ လိူၵ်ႈၸႂ်ႉၶၢဝ်းယၢမ်း ယူႇၸွမ်းတူင်ႇဝူင်းဢၼ်တီႈလီလီ လိူၵ်ႈၸႂ်ႉၶၢဝ်းယၢမ်းၸွမ်း ၵူၼ်းတီႈဢၼ်တေၸုင်ၸၼ်ႁဝ်းၵႂႃႇတၢင်းၼႃႈၼၼ်ႉ ၼႆႉ ပႃးၵေႃႈပႃးမူတ်းယဝ်ႉၶႃႈ။ မိူၼ်ၸိူင်ႉႁဝ်းယႂ်ႇမႃးၼႆႉ မိူၼ်ၸိူင်ႉဝႃႈ ႁဝ်းတေမီးဢူၺ်းၵေႃႉ မီးၵေႃႉႁၵ်ႉ ၼၼ်ႉလႄႈ ၵၢၼ်မီးၵေႃႉႁၵ်ႉလီၵေႃႈလီယူႇ။ မိူၼ်ၸိူင်ႉဝႃႈ ပေႃးႁဝ်းၶဝ်ႈၵၼ်လႆႈဢႃႈ မိူၼ်ၸိူင်ႉဝႃႈ ဝႃႇသၼႃႇမိူၼ်ၵၼ် ၵူႈလွင်ႈလွင်ႈမိူၼ် မၼ်းႁႂ်ႈမိူၼ်ၵူႈလွင်ႈ မၼ်းၵေႃႈဢမ်ႇပဵၼ်ၼႃႇၶႃႈ။ တေဝႃႈ ပေႃးမိူၼ်ၵၼ်ၼမ် မၼ်းတေၵႂႃႇၸွမ်းၵၼ်လႆႈလီ။ မိူၼ်ၸိူင်ႉဝႃႈ လွင်ႈၽိတ်းလွင်ႈမေႃးၵေႃႈ တေဢေႇလူင်း ယဝ်ႉၵေႃႈ တေၸွႆႈၸုင်ၸၼ်ၵၼ် တိုတ်ႉၸၼ်ၵၼ်ၵႂႃႇလႆႈၶၢဝ်းယၢဝ်း ၸိူင်ႉၼၼ်လႄႈၶႃႈ။ ၼၼ်ႉၵေႃႈ မၼ်းၵေႃႈႁူပ်ႉပႃးမူတ်းယဝ်ႉၶႃႈ။ ပေႃးဝႃႈမၼ်းလီ မၼ်းမိူၼ်ၼႆ ၵႂႃႇၸွမ်းၵၼ်လႆႈၶၢဝ်းယၢဝ်း။ ၼႆႉၵေႃႈ မႃးတီႈဢၼ်ဝႃႈ ႁဝ်းယူႇၸွမ်းတူင်ႇဝူင်းလီ ယူႇၸွမ်းဢူၺ်းၵေႃႉလီ ပေႃးယူႇၸွမ်းဢၼ်လီၵေႃႈ တေၵူႈလွင်ႈလွင်ႈ မၼ်းတေလီၶိုၼ်ႈယဝ်ႉ တေတိုတ်ႉၸၼ်ႁဝ်းၵႂႃႇတီႈလီၶႃႈ။ ပေႃးယူႇၸွမ်းဢၼ်လီၵေႃႈ မၼ်းတေႁဵတ်းႁႂ်ႈ ၸၢတ်ႈပၢၼ်မိူဝ်းၼႃႈႁဝ်းဢႃႈ ယႃႇပေဝႃႈ မိူဝ်းၼႃႈယူႇတူၺ်းတေႃႈလဵဝ်ဢႃႈ တေႃႈလဵဝ်ႁဝ်းယူႇၵေႃႈလႆႈၵၼ်လႃႈ ပူၼ်ႉၵႂႃႇဝၼ်းဝၼ်းၼႆႉ ဢမ်ႇႁဵတ်းသင်ၵေႃႈ ၸၢတ်ႈပၢၼ်မိူဝ်းၼႃႈၵေႃႈ ယႃႇပေပူၼ်ႉမႃးၶႂ်ႈႁႂ်ႈလီၶႃႈ။ ၵေႃႈမိူၼ်ၵေႃႈၼႃႇၼႆႉ ယႃႇဝႃႈတေလီၶႃႈ ၶႅၼ်းၼႃႇ ၵႃႈပၢၼ်တေႃႈလဵဝ်ဢႃႈ ၵႃႈပၢၼ် AI ၵႃႈပၢၼ်ဢီႈသင်ၵေႃႈ ပေႃႇမႃးမႂ်ႇတိၵ်းတိၵ်း ၵေႃႈသမ်ႉတိုၵ်ႉယူႇမိူၼ်ၵဝ်ႇ ဢမ်ႇလႅၵ်ႈလၢႆႈ မၼ်းၵေႃႈမိူၼ်ၼႆၶႃႈ ၼႆၶႃႈ။ ပေႃးမႃးၶူဝ်ၵႅပ်ႈၵႅပ်ႈၵေႃႈ ပေႃးၶႂ်ႈလႅၵ်ႈလၢႆႈၵေႃႈ ႁႂ်ႈမေႃယူႇၸွမ်းတူင်ႇဝူင်းလီ လႄႈ ႁႂ်ႈမေႃၶဝ်ႈႁႃ ႁႂ်ႈမေႃၶဝ်ႈႁႃဢူၺ်းၵေႃႉလီ ႁႂ်ႈမီးၵေႃႉႁၵ်ႉလီ ႁႂ်ႈမီး ၼၼ်ႉလႄႈ ၵူႈလွင်ႈလွင်ႈ ႁႂ်ႈမၼ်းလီ ယဝ်ႉၵေႃႈ ၽတ်ႉထၼႃႇတူဝ်ဢဵင်ၵႂႃႇလႄႈလႄႈၶႃႈ။ လဵဝ်ၵေႃႈသမ်ရဵတ်ႉ ပေႃးဝႃႈၶလိပ်ႉၼႆႉၶႃႈ တေၸႃႉလၢတ်ႈဝႆႉ မၼ်းတေ ယၢင်ႇဝႃႈ မၼ်းတေမီးလွင်ႈၽိတ်းပိူင်ႈယူႇ မၼ်းတေ ၵူႈလွင်ႈၶွင်မူႇလၢတ်ႈ ဢူဝ်ႇၶေႇ ၶွပ်ႈၶုၼ်ၼႃႇ။